သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ။ ၸုမ်းလုၵ်ႉၽိုၼ်ႉၶိုင်ၽွတ်ႈ IEC ၽႂ်မၼ်း တႆးလႅင်ၸဝ်ႈႁိူၼ်းတိူင်းၸႄႈၵႅင်း သမ်ႉတေသိုပ်ႇယၢင်ႈၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵၢၼ်လုၵ်ႉၽိုၼ်ႉၶၢဝ်းႁွင် ဢၼ်သၢၼ်ၵတ်းတေႃႇလွၵ်းပိူင်ၸဝ်ႈဢႃႇၼႃႇသိုၵ်းၼႆႉ ၶဝ်ဝႃႈ ႁိုင်ႁိမ်းမီးမႃး 2 ပီပၢႆယဝ်ႉၵေႃႈ ဢၢင်ႈႁၢင်ႈလႅၵ်ႈလၢႆႈၵႂႃႇၽွင်ႈယဝ်ႉ။ တိုၵ်ႉတီႈလၢႆးတၢင်းယိပ်းၵွင်ႈၵၢင်ႇတေႃႇသူႈၼၼ်ႉသေ ပဵၼ်လႅၵ်ႈၸူး ဢၼ်တူင်ႉၼိုင်ၶိုင်သၢင်ႈပႃးလၢႆးၵၢၼ်မိူင်းမႃးယူႇယဝ်ႉ။ ၼႂ်းၼင်ႇၼၼ် ဢၼ်လၢၵ်ႇလၢႆးတႄႉ ပဵၼ်လွင်ႈၸတ်းႁဵတ်းပၢင်ၵုမ်ၸႄႈၵႅင်း ဢၼ်ၶဝ်ႁွင်ႉဝႃႈ သၵၢႆးၾူဝ်ႇရမ်ႇၼၼ်ႉယဝ်ႉ။ တိူင်းၸႄႈၵႅင်းၼႆႉ ပဵၼ်ၼႃႈတီႈ ဢၼ်ၸၢဝ်းမၢၼ်ႈပွတ်းၼိူဝ် လုၵ်ႉၽိုၼ်ႉၵႅၼ်ႇၶႅင်ႁၢဝ်ႈႁႅင်းလႄႈ ယူႇတီႈၸုမ်းယိပ်းၵွင်ႈၵၢင်ႇ 30 ၸုမ်းပၢႆ ၸူဝ်းၵၼ်ၶိုင်သၢင်ႈပဵၼ်မႃးပၢင်ၵုမ်ၸႄႈၵႅင်းသေ ဢၢင်ႈဢၢၼ်း တိုၼ်းဢွၵ်ႇလႆႈပႃးၶေႃႈၶၢၼ်ပၢၵ်ႇၵၢၼ်မိူင်းၶဝ်ၵွၼ်ႇ။ တီႈပၢင်ၵုမ်ၼႆႉ ၸုမ်းလုၵ်ႉၽိုၼ်ႉ 173 ၸုမ်း ဢၼ်တူင်ႉၼိုင်ယူႇၼႂ်းတိူင်းၸႄႈၵႅင်း 28 ၸႄႈဝဵင်းၼၼ်ႉလႄႈ ဢိၵ်ႇပႃးၽူႈလဵပ်ႈႁဵၼ်း 31 ၵေႃႉ ၶဝ်ႈႁူမ်ႈဢုပ်ႇၵုမ်ၸွမ်းသေ ၸိူဝ်းၸုမ်းၸၢဝ်းလုၵ်ႉၽိုၼ်ႉ တၢင်ႇတီႈသီႇလႅၼ်ၵေႃႈ ယိုၼ်ႈသူင်ႇၽိုၼ်လိၵ်ႈႁပ်ႉတွၼ်ႈယူႇ။ ပၢင်ၵုမ်ၸႄႈၵႅင်းဢၼ်ၼၼ်ႉ သၵၢႆးၾူဝ်ႇရမ်ႇၼႆႉ မုင်ႈမွင်းပိူဝ်ႈတႃႇပဵၼ်မႃး ၾႅတ်ႇတရႄႇယူႇၼိတ်ႉဢၼ်ၼိုင်ႈ ၶွင်မိူင်းႁူမ်ႈတုမ်မိူဝ်းၼႃႈၼၼ်ႉသေ တေၶတ်းၸႂ်ၽွတ်ႈႁႅၼ်း ၶွင်ႇသီႇတီႈၵိူဝ်းၵုမ်ၸႄႈတိူင်းၵႂႃႇ ႁႂ်ႈပေႃးပဵၼ်ပႆ ၵွၼ်းပိူင်ၵၼ်လႆႈ ဢဝ်တဵမ်ၵၢၼ်သိုၵ်းၵၢၼ်မိူင်းၵႂႃႇဢမ်ႇၵႃး ၼင်ႇႁိုဝ်ၸုမ်းလုၵ်ႉၽိုၼ်ႉၼင်ႇၵၼ် တေတိုဝ်းတွၼ်း ၶွၼ်ႈတုမ်မႅၼ်ႈၼႃၵၼ်မႃးပႃးၼၼ်ႉယဝ်ႉ။ မိူၼ်တင်းမေႇသၼ်ယႃးဝႃႈ ၸႄႈၵႅင်းၼႆႉ ပဵၼ်ၵွၼ်ႈၼိုင်ႈႁင်းမၼ်း ဢၼ်ဢမ်ႇယူႇတႂ်ႈၵုမ်းၵမ်ၽႂ် မိူၼ်ၸိူင်ႉ NUG လႂ်သင်လႂ်ၼၼ်ႉယဝ်ႉ။ တၢမ်ၼင်ႇၽူႈၶၢၼ်ပၢၵ်ႇၶဝ်လၢတ်ႈတႄႉၸိုင် သၵၢႆးၾူဝ်ႇရမ်ႇၼႆႉ ၶႄႉၸၢင်ႈပဵၼ်လၢႆးတၢင်းတႅၵ်ႇဢွၵ်ႇမႂ်ႇ ၼႂ်းၵႄႈၵၢၼ်မိူင်းမိူင်းမၢၼ်ႈယူႇ။ ၵၢမ်ႇၸၼ်ႇမႃႇၸႄႈၵႅင်းၼႆႉ ၵူၼ်းပိုၼ်ႉတီႈၸႄႈၵႅင်း တေၽၢၼ်ႇသၢင်ႈဢဝ်ႁင်းၵူၺ်း။ ၵၢၼ်လုၵ်ႉၽိုၼ်ႉၼႆႉ မုၵ်ႉလဵဝ်ၸုမ်းလဵဝ် ဝၵ်းငမ်သုၼ်ႇငူမ်းပႅတ်ႈသဵင်ႈဢမ်ႇလႆႈ။ တဵမ်ၵၢၼ်သိုၵ်းၵၢၼ်မိူင်း တေလႆႈမီးလွင်ႈႁူမ်ႈႁွမ်းၵၼ်ဢွၼ်ႁူဝ် ဝႃႈၼႆၶႃႈယဝ်ႉ။ ၵွၼ်ႇပႆႇပဵၼ်ပၢင်ၵုမ် ၸဵမ်မိူဝ်ႈၽွတ်ႈၶွင်ႇသီႇတီႈၵိူဝ်းၵုမ်ၸႄႈတိူင်းၼၼ်ႉ ပေႃးပိုၼ်ၽၢဝ်ႇဝႆႉဝႃႈ တေၵႂႃႇၸွမ်းသဵၼ်ႈတၢင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆယဝ်ႉလႄႈ တေၵပ်းသိုပ်ႇတိတ်းတေႃႇၸွမ်းၸုမ်းၸၢဝ်း ဢၼ်ဢမ်ႇယုမ်ႇယမ်လၢႆးၼႆႉဢမ်ႇၸႂ်ႈ။ ဢၼ်ၼႆႉပဵၼ်ၶေႃႈၵႂၢမ်း ဢၼ်တွပ်ႇၵႄႈၶိုၼ်းၶေႃႈထၢမ်ဢၼ်ဝႃႈ မီးလွင်ႈၵပ်းသိုပ်ႇၵပ်းသၢၼ်ၵၼ်တင်း SNA တပ်ႉသိုၵ်းတႆးလႅင်ယူႇႁိုဝ် ဝႃႈၼၼ်ၶႃႈ။ တိူင်းၸႄႈၵႅင်းၼႆႉ တၢင်းပွတ်းၼိူဝ်မီးၵွင်းလၢင်း၊ ဝဵင်းသိူဝ်၊ ဢိၼ်းတေႃႇ၊ မၢၼ်ႈမွၵ်ႇ ႁိုဝ်ၼႆလႄႈ တၢင်းပွတ်းတူၵ်းမီးမေႃႇလဵၵ်း၊ သွင်သူပ်း၊ ၵၢတ်ႇလိုဝ်း၊ ၶမ်းတီႈ၊ ႁုင်းမၢၵ်ႇလၢင်း ႁိုဝ်ၼႆလႄႈသေ ပဵၼ်ဝႆႉၼႃႈတီႈတႆးလႅင်ယူႇသဝ်း ၶွၼ်ႈၵိုမ်းယႂ်ႇၼမ်။ ၸဵမ်မိူဝ်ႈပႆႇမီးၸုမ်းသိုၵ်း PDF ၼၼ်ႉ SNA တပ်ႉသိုၵ်းတႆးလႅင် ပၵ်းသဝ်းယူႇထၢင်ႇမႃးၸဵမ်ပိုင်း။ SNA ၼႆႉၵေႃႈ ၵေႃႇတင်ႈမီးမႃး ပိူဝ်ႈတႃႇၵႅတ်ႇၶႄႁိူဝ်းၵၢင်ႈ သုၼ်ႇလႆႈသုၼ်ႇပဵၼ်ၸၢဝ်းတႆးလႅင် ဢဝ်တဵမ်ၵၢၼ်မိူင်း တေႃႇထိုင်မၢၵ်ႈမီးၵၼ်ၵူၼ်း တၵ်းလႆႈမီးသုၼ်ႇသၢင်ႈႁၢင်ႈ ဢိင်မိူၼ်တၢင်ႇၸၢဝ်းၶိူဝ်း။ လၢတ်ႈငၢႆႈငၢႆႈၸိုင် ၼႃႈတီႈတႆးလႅင် တၵ်းလႆႈပဵၼ်တႆးလႅင်ဢုပ်ႉပိူင်ႇၽွင်းငမ်းၶိုၼ်း ၶႂ်ႈဝႃႈၼၼ်ၶႃႈယဝ်ႉ။ ၵူၺ်းၵႃႈ ဝၢႆးလင်ၸဝ်ႈသိုၵ်းၶုၼ်ၸေႃႇ တူၵ်းသုမ်းၵႂႃႇယဝ်ႉၼႆ သဵၼ်ႈတၢင်းၵၢၼ်မိူင်းၶွင်ၸုမ်း SNA တပ်ႉသိုၵ်းတႆးလႅင်ၼႆႉ ဢမ်ႇၼႄၸႅင်ႈလႅင်းလႆႈ ႁႂ်ႈၸုမ်းၸၢဝ်းလုၵ်ႉၽိုၼ်ႉၼင်ႇၵၼ် လႆႈႁၼ်ၸႂ်ယုမ်ႇယမ်။ မၢင်ၽွင်ႈ ႁဵတ်းႁႂ်ႈမီးၵူၼ်းႁၼ်ထိုင်ဝႃႈ ၸမ်ၸႂ်ၵၼ်တင်း စကစ ၸုမ်းသိုၵ်းမၢၼ်ႈ ယိုတ်းမိူင်းႁိုဝ်ၼႆၵွၼ်ႇ။ တပ်ႉသိုၵ်းတႆးလႅင် ပဵၼ်သင်မီးသင် လၢမ်းယၢပ်ႇဝႆႉ။ ၼႂ်းၼင်ႇၼႆ ပႃႇတီႇတႆးလႅင်သွင်ၸုမ်းၼႆႉ တၢင်းပႆဢမ်ႇႁူမ်ႈသဵၼ်ႈလဵဝ်ၵၼ်သေတႃႉ တင်းသွင်ၸုမ်းသမ်ႉ ႁပ်ႉတေႃႇမၢႆၽင်ပႃႇတီႇ တႂ်ႈမၢႆမီႈ စကစ ၼင်ႇၵၼ်။ တေဝႃႈ ၸုမ်းတူင်ႇဝူင်းၵူၼ်းၶွင်ၸၢဝ်းတႆးလႅင် ဢၼ်ၼႄႁၢင်ႈၸုၵ်းၸၢင်ႈ ၽၢႆႇလုၵ်ႉၽိုၼ်ႉတေႃႇ စကစ ၼႆၵေႃႈ ဢမ်ႇႁၼ်မီးၽုတ်းၸႅင်ႈမႃးလႄႈ ၼႂ်းၵႄႈတူင်ႇဝူင်းၸုမ်းလုၵ်ႉၽိုၼ်ႉ တိူင်းၸႄႈၵႅင်းၼႆႉတႄႉ တႆးလႅင်ဢၼ်ဝႃႈၼၼ်ႉ ပဵၼ်ဢၼ်ယူႇလင်ႁၢမ်းၶၢဝ်ႇဝႆႉတႄႉတႄႉၶႃႈၼႃႇ။ ၼႂ်းဝၼ်းမိူဝ်ႈလဵဝ် ၵေႃႈမီးမႃး ၶွင်ႇသီႇတီႈၵိူဝ်းၵုမ်တိူင်းၸႄႈၵႅင်းသေ ႁဵတ်းပဵၼ်လႆႈပၢင်ၵုမ်ၸႄႈၵႅင်း ဢမ်ႇၼၼ် သၵၢႆးၾူဝ်ႇရမ်ႇယဝ်ႉလႄႈ တီႈမိူင်းယၢင်းလႅင်ၵေႃႈ ပိုၼ်ၽၢဝ်ႇဝႃႈ ၶဝ်ၶွတ်ႇၽွတ်ႈၶွင်ႇသီႇၽွင်းငမ်းမိူင်းယၢင်းလႅင် ၶၢဝ်းၵၢင်ၸူဝ်ႈ IEC ယဝ်ႉ။ တီႈမိူင်းၶျၢင်းလႄႈ မိူင်းယၢင်းၽိူၵ်ႇၵေႃႈ ၶိုင်ႁႃပွတ်ႈႁႅၼ်းၼင်ႇၼႆယူႇ။ တီႈတၢင်းတိူင်းတၼၢဝ်းသီလႄႈ တိူင်းၼမ်ႉၵဵဝ်ႇ ဢေႇယႃႇဝတီႇၵေႃႈ ၶတ်းၸႂ်ပိူဝ်ႈတႃႇ ၶွတ်ႇၽွတ်ႈၶွင်ႇသီႇၽႂ်မၼ်းယူႇ ယိၼ်းဝႃႈၼႆၶႃႈၼေႃႈ။ ၼႂ်းငဝ်းလၢႆးၼင်ႇၼႆ လွင်ႈၶွၼ်ႈတုမ်ၼႂ်းၸႄႈၵႅင်းဢမ်ႇၼၼ် ၼႂ်းၸႄႈမိူင်းၽႂ်မၼ်း သိတ်းၽီႇၵၼ်မႃးၼႆႉ တႃႇလီမီးႁႅင်းၸႂ် တႃႇၽၢႆႇလုၵ်ႉၽိုၼ်ႉတႄႉယူႇ။ ၵူၺ်းၵႃႈ ယူႇတီႈပဵၼ်ပိူဝ်ႈတႃႇ စကစ ၵဵပ်းၵိၼ်ဝႃႈ ၵႃႈၼႃႈတီႈသူ သူၵေႃႈၸတ်း မႃးလႄႈ ႁဝ်းဢုပ်ႇတႃႇၼႃႈတီႈသူ မႃးလႄႈ ၵိုတ်းတိုၵ်းၵၼ်တင်းႁဝ်း ၼႆႁိုဝ်တႄႉ ဢမ်ႇၸၢင်ႈဝႃႈ။ ၼႂ်းၵႄႈၼႆႉ ပီႈၼွင်ႉတႆးလႅင် ၸိူဝ်းပဵၼ်ၵူၼ်းပိုၼ်ႉတီႈ တိူင်းၸႄႈၵႅင်းၼႆႉ တေယူႇၽၢႆႇလႂ် တေၸုၵ်းၸဵင်ႇလႂ်သေ ၶတ်းၶွင်တိုၵ်းတႃႉ ပိူဝ်ႈတႃႇသုၼ်ႇၸိူဝ်ႉၸၢတ်ႈတႆးလႅင်ၶဝ် ဢၼ်ဝႃႈၼၼ်ႉ ၸိူဝ်းပဵၼ်ၸၢဝ်းတႆးၼင်ႇၵၼ် ၸပ်းလႆႈတိုၵ်းတၢႆ ၶိုင်ႁႃဝူၼ်ႉၶပ်ႉၶိုင်ပွင် ၶိုတ်းၶိုတ်းတၼ်းတၼ်း ၼၼ်ႉၸင်ႇတေၶိုတ်းလႆႈတင်းငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇမီးယူႇလႄႈ တေမီးတၢင်းမုင်ႈမွင်း ပိူဝ်ႈတႃႇၶတ်းၶႂၢင်ၶိုင်သၢင်ႈပႃးလႆႈ ၼႂ်းၾႅတ်ႇတရႄႇတီႇမူဝ်ႇၶရေႇသီႇ မိူင်းႁူမ်ႈတုမ်မႂ်ႇၼၼ်ႉယဝ်ႉ ဢၼ်ဝႃႈၼၼ်ႉ ယွၼ်းပၢႆးၼႄၵၼ်ၼင်ႇၼႆသေ တေၶွတ်ႇယွတ်ႈပၢႆၵႂၢမ်းၵွၼ်ႇၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။